ၸွင်ႇမီးၽႂ်ပႃးႁူႉလွင်ႈပၢင်တိုၵ်းမိူင်းၶႄႇလႄႈတင်းမိူင်း US ဢၼ်ဢမ်ႇၸႂ်ႈပၢင်တိုၵ်းၵွင်ႈၵၢင်ႇ ၵူၺ်းၵႃႈပဵၼ်ၼႃႈသိုၵ်းၵၢၼ်ၵႃႉၶၢႆၶႃႈ။ China, 67%. European Union, 39%. Vietnam, 90%. Taiwan, 64%. မႂ်ႇသုင်ၶႃႈၵူႈၵေႃႉ ယိၼ်းလီႁပ်ႉတွၼ်ႈၵူႈၵေႃႉ တီႈၶဝ်ႈမႃးလဵပ်ႈႁဵၼ်းတၢင်းႁူႉၸွမ်းၵၼ်ၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၶႂ်ႈမႃးသျႄးၼႄၵူႈၵေႃႉ လွင်ႈပၢင်တိုၵ်းၵၢၼ်ၵႃႉၶၢႆမိူင်းၶႄႇလႄႈတင်းမိူင်း US ဢၼ်ပဵၼ်ၶၢဝ်ႇယႂ်ႇယူႇယၢမ်းတေႃႈလဵဝ်ၼႆႉၼႆၶႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈပႆႇၵႂႃႇတူၺ်းလွင်ႈဢၼ်ဝႃႈ မိူင်းၶႄႇလႄႈတင်းမိူင်း US မီးလွင်ႈၶဵင်ႈၶႅင်ၵၼ်ၸိူင်ႉႁိုဝ်ၼၼ်ႉၼႆၸိုင် ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၵွၼ်ႇဝႃႈ ပၢင်တိုၵ်းၵၢၼ်ၵႃႉၶၢႆဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ ပၢင်တိုၵ်းၵၢၼ်ၵႃႉၶၢႆၼႆႉ တႄႇပဵၼ်မႃးမိူဝ်ႈမိူင်းသွင်မိူင်း ဢမ်ႇၼၼ်လၢႆလၢႆမိူင်း တႄႇၶႂ်ႈမီးလွင်ႈၶဵင်ႈၶႅင်ၵၼ် ၼိူဝ်ၵၢၼ်ပၢႆးမၢၵ်ႈမီး လူၺ်ႈတၢင်ႇယွၼ်းၶွၼ်ႇၼိူဝ်ထႅင်ႈ ၼိူဝ်ၶူဝ်းၵုၼ်ႇဢၼ်ၶဝ်ၵႃႉၶၢႆတေႃႇၵၼ်ၼၼ်ႉၼႆၶႃႈ။ လွင်ႈၼႆႉၸၢင်ႈဢီးသူၼ်းႁႂ်ႈၶူဝ်းၵုၼ်ႇဢၼ်လုၵ်ႉတၢင်ႇမိူင်းၶဝ်ႈမႃးၼၼ်ႉ ၵႃႈၶၼ်မၼ်းၶိုၼ်ႈမႃးထႅင်ႈလိူဝ်သေၵဝ်ႇ။ ၵွပ်ႈပိူဝ်ႈၶဝ်ႁၼ်ဝႃႈ လွင်ႈၵႃႉၶၢႆတေႃႇၵၼ်ၼၼ်ႉ ဢမ်ႇမီးလွင်ႈပဵင်းပဵင်းသေ ၶူဝ်းဢၼ်လုၵ်ႉတၢင်ႇမိူင်းၶဝ်ႈမႃးၼၼ်ႉ မၼ်းပေႃးလိူဝ်သေ ၶူဝ်းဢၼ်ၼႂ်းမိူင်းႁဵတ်းဢွၵ်ႇလႄႈ ၸူးႁဵတ်းႁႂ်ႈၶူဝ်းဢၼ်ၼႂ်းမိူင်းၼၼ်ႉ ဢမ်ႇၶၢႆလႆႈသေ မႃးတုမ်ႉတိူဝ်ႉတေႃႇၵၢၼ်မၢၵ်ႈမီးမိူင်းၶဝ်ၼႆၸိုင် ၶဝ်ၸၢင်ႈၶိုၼ်ႈၶွၼ်ႇၼိူဝ်ၶူဝ်းၸိူဝ်းဢၼ်လုၵ်ႉမႃးတၢင်ႇမိူင်းသေ ၶိုၼ်းၵႅတ်ႇၶႄၼိူဝ်ၵၢၼ်မၢၵ်ႈမီးမိူင်းၶဝ်ယဝ်ႉ။ ၶဝ်ၸၢင်ႈၶိုၼ်ႈၶွၼ်ႇၼိူဝ်ၶူဝ်းၵုၼ်ႇဢၼ်လုၵ်ႉတၢင်ႇမိူင်းၶဝ်ႈမႃးၼၼ်ႉ တွၼ်ႈတႃႇတေထိင်းသိမ်းၵၢၼ်မၢၵ်ႈမီးမိူင်းၶဝ်ယဝ်ႉ။ ၵႃႈသင်ၸိူဝ်ႉဝႃႈ ထႅင်ႈၽၢႆႇၼိုင်ႈ ဢမ်ႇမီးလွင်ႈယွမ်းၵၼ်သေ ၶိုၼ်းမီးလွင်ႈတုမ်ႉတွပ်ႇမႃးၶိုၼ်း ၼင်ႇၶိုၼ်ႈၶွၼ်ႇၼိူဝ်ၵၼ်မႃး ႁၢဝ်ႈႁႅင်းၼႆၸိုင် ၸၢင်ႈၵိူတ်ႇပဵၼ်မႃး ပၢင်တိုၵ်းၵၢၼ်ၵႃႉၶၢႆ ဢမ်ႇၼၼ် ၽၢႆႇဢင်းၵိတ်ႉၶဝ်ႁွင်ႉဝႃႈ trade war ၼႆၼၼ်ႉယဝ်ႉၶႃႈ။ တူဝ်ယၢင်ႇမၼ်းၵေႃႈ ႁဝ်းၶႃႈႁၼ်လႆႈတီႈ ဢၼ်ပဵၼ်ၶၢဝ်ႇယႂ်ႇယူႇယၢမ်းမိူဝ်ႈလဵဝ် မိူင်းၶႄႇလႄႈတင်းမိူင်း US မီးလွင်ႈၶဵင်ႈၶႅင်ၵၼ်ႁၢဝ်ႈႁႅင်း ၼိူဝ်လွင်ႈဢၼ်ၶိုၼ်ႈၶွၼ်ႇၼိူဝ်ၶူဝ်းၵုၼ်ႇဢၼ်ၵႃႉၶၢႆတေႃႇၵၼ်ယူႇၼႆႉယဝ်ႉၶႃႈ။ တီႈတႄႉမၼ်း လွင်ႈၼႃႈသိုၵ်းၵၢၼ်ၵႃႉၶၢႆ မိူင်းၶႄႇလႄႈတင်းမိူင်း US ၼႆႉ မၼ်းတႄႇပဵၼ်မႃးမိူဝ်ႈလၢႆပီပူၼ်ႉမႃးယဝ်ႉၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်မၼ်းတိူဝ်းႁၢဝ်ႈႁႅင်းမႃးလိူဝ်သေၵဝ်ႇ။ ယွၼ်ႉပိူဝ်ႈမိူင်း US ႁၼ်ဝႃႈ ၵၢၼ်ၵႃႉၶၢႆတေႃႇၵၼ်ၼႆႉ ဢမ်ႇမီးလွင်ႈပဵင်းပဵင်းၵၼ်မႃးႁၢဝ်ႈႁႅင်း လိူဝ်သေၼၼ်ႉ မိူင်းၶႄႇၵေႃႈ မီးလွင်ႈႁုၼ်ႈမုၼ်းၵၢၼ်မၢၵ်ႈမီးမၼ်းမႃး ဝႆးႁႅင်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တႃႇတေၵႅတ်ႇၶႄၵၢၼ်မၢၵ်ႈမီးမိူင်း US ၼၼ်ႉ ၼႂ်းလိူၼ်ဢေႇပရႄႇၼႆႉ လူင်ပွင်ၸိုင်ႈတီႈမိူင်း US ၸင်ႇလႆႈပိုၼ်ၶၢဝ်ႇဢွၵ်ႇမႃးဝႃႈ တေၶိုၼ်ႈၶွၼ်ႇၼိူဝ်ၵူႈမိူင်းမိူင်းမႃး။ လွင်ႈၼႆႉၸူးႁဵတ်းႁႂ်ႈမီးလွင်ႈတုမ်ႉယွၼ်ႈၼိူဝ်ၵၢၼ်မၢၵ်ႈမီးတင်းလုမ်ႈၾႃႉမႃး လႄႈ ဢၼ်တိူဝ်းၺႃးၼမ်လိူဝ်သေပိူၼ်ႈလႄႈ ဢၼ်တိူဝ်းၺႃးလိူဝ်သေပိူၼ်ႈၵေႃႈ ပဵၼ်ၵၢၼ်မၢၵ်ႈမီးမိူင်းၶႄႇယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ မိူင်း US လႄႈတင်းမိူင်းၶႄႇ မိူဝ်ႈလဵဝ် မီးလွင်ႈၶဵင်ႈၶႅင်ၵၼ်ႁၢဝ်ႈႁႅင်း ၼိူဝ်လွင်ႈၵဵပ်းၶွၼ်ႇၼိူဝ်ၶူဝ်းၵုၼ်ႇဢၼ်ၵႃႉၶၢႆၸူးၵၼ်ၼႆႉယဝ်ႉၶႃႈ။ သမ်ႉဝႃႈမိူင်းႁဝ်းၶႃႈ ဢမ်ႇၵဵဝ်ႇၶွင်ႈၸွမ်းလွင်ႈၼႆႉၵမ်းသိုဝ်ႈသေတႃႉ မၼ်းၵေႃႈမီးလွင်ႈတုမ်ႉယွၼ်ႈၼိူဝ်မိူင်းႁဝ်းၶႃႈယူႇ။ ယွၼ်ႉပိူဝ်ႈဝႃႈ မိူင်းႁဝ်းၶႃႈၼႆႉ ၸမ်မိူင်းၶႄႇသေဢမ်ႇၵႃး ႁဝ်းၶႃႈၵေႃႈ ၵႃႉၶၢႆၸူးလၢႆလၢႆမိူင်း မိူၼ်ၵၼ်ယူႇလႄႈ ၶၼ်ၶူဝ်းၵုၼ်ႇမိူင်းႁဝ်းၵေႃႈ ၸၢင်ႈၶိုၼ်ႈမႃးလႆႈလိူဝ်သေၵဝ်ႇ။ ၵွပ်ႈၸိူင်ႉၼႆ တႃႇႁဝ်းၶႃႈတေယူႇငၢမ်ႇလႆႈၸွမ်းၼၼ်ႉ မၼ်းလွင်ႈယႂ်ႇတႃႇႁဝ်းၶႃႈ တႃႇတေႁူႉဝႃႈ လုမ်ႈၾႃႉႁဝ်းၶႃႈၼႆႉ ၵိူတ်ႇပဵၼ်လွင်ႈသင်ဝႆႉယူႇၼႆၶႃႈ။ မိူဝ်ႈလဵဝ် ၶႃႈယုမ်ႇယမ်ဝႃႈ ၵူႈၵေႃႉတေႁူႉပွင်ႇၸႂ်ၵၼ်ၵမ်ႈၽွင်ႈဝႃႈ ပၢင်တိုၵ်းၵၢၼ်ၵႃႉၶၢႆၼႆႉ ပဵၼ်ၸိူင်ႉႁိုဝ် လႄႈ မိူင်းၶႄႇလႄႈ မိူင်းတၢင်း US ၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၸိုင် ပၼ်တၢင်းႁၼ်ထိုင်မႃးလႆႈ တင်ႈတႄႇၼႆႉၶႃႈ။ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးလဵပ်ႈႁဵၼ်းတၢင်းႁူႉၸွမ်းၵၼ်ၶႃႈ။